မႂ်ႇသုင်ၶႃႈ ႁဝ်းမႃးဢွၼ်ၵၼ်လႄႇတူၺ်း တုင်ႈတူၺ်းၼႃး ဝၼ်းၼႆႉၶႃႈ။ မႃးလႄႇတူၺ်း တိုၵ်ႉၽၵ်းမီႇၽၵ်းႁေႃပိူၼ်ႈ ဢၼ်ပိူၼ်ႈၽုၵ်ႇၸွမ်းတူင်ႈၸွမ်းၼႃး ဝၼ်းၼႆႉ။ ဢၼ်ၼႆႉပဵၼ်တိုၵ်ႉၽၵ်းမီႇ ဝၼ်းၼႆႉၶႃႈ။ မိူဝ်ႈလဵဝ်ၼႆႉၵေႃႈ မႅၼ်ႈၽူင်းပိူၼ်ႈမႃးသၢင်ႈၼမ်ႉယဝ်ႉၵေႃႈ ႁူဝ်ၽၵ်းမီႇမၼ်းၼႆႉၵေႃႈ တိုၵ်ႉႁၢတ်ႇတေလူင်းႁူဝ် ဝၼ်းၼႆႉၵႂႃႇ။ ဢၼ်လုၵ်ႈမၢဝ်ႇ ႁႃလႄႇတဝ်တူၺ်း ဝၼ်းၼႆႉၵႂႃႇ။ မိူဝ်ႈလဵဝ်ၼႆႉၵေႃႈ ၽႃႉၽူၼ် ယႃႇသီႇၽႃႉၽူၼ်ၼႆႉၵေႃႈ ထိုင်ၶဝ်ႈဝႆႉၶဝ်ႈႁွင်ႇမႃး မိူင်းၵေႃႈမူဝ်းၼေႃႈ။ တူၺ်းၼႆႉလူး ဢၼ်ပိူၼ်ႈဝၢၼ်ႇၽၵ်းၶၼႃႉဝႆႉၼႂ်းၼႃးၼႆႉၵေႃႈ မၼ်းမွၵ်ႇဢဝ်မႃးလဵဝ်ၶႃႈၼႃႇ။ ပေႃးဝႃႈယူႇၼႂ်းၵၢတ်ႇၼႂ်းသႃႇ ပေႃးၼႆဝႃႈၼႆၸိုင် ပဵၼ်ၵႃႈပဵၼ်ၶၼ်ၼၼ်ႉလႄႈ။ တူၺ်းၼႆႉလူး သမ်ႉပေႃးထူၺ်ႈပႅတ်ႈဢေႃႈ။ ပေႃးၵႂႃႇယူႇၼႂ်းၵၢတ်ႇၼႂ်းသႃႇၼႆႉ ၵႂႃႇသိုဝ်ႉ 5 ဝၢတ်ႇ 10 ဝၢတ်ႇ ဝႃႈၼႆ။ ၼႆႉၼႆႉ လႆႈပေႃးလိူင်ႇၼႃႇ ၼႆႉ ပေႃးဢမ်ႇမီးၵႃႈမီးႁူဝ်လူင်ၼႆႉ။ တၢင်းၼူၼ်ႉၼူၼ်ႉ ပဵၼ်သင်ဢေႈ။ ဢဝ် မွၵ်ႇၽၵ်းၵီႈလူင်ၼႆႉ ၽၵ်းၵီႈဢၼ်ပိူၼ်ႈဝၢၼ်ႇဝႆႉ မၼ်းၵေႃႈမွၵ်ႇမႃးမူတ်းဢေႃႈၼႆႉ။ ယုမ်ႇယဝ်ႉယုမ်ႇလူင် ႁၢင်ႈလီတႃမဵဝ်းၼိုင်ႈ။ ၼႆႉဢဝ်ပဵၼ်သင်လႃႇၼႆႉ။ လူၺ်ႈ မၢၵ်ႇၽၵ်းပိုၵ်ႉလၢႆလၢႆ။ ၶႅမ်ႉၼႆႁေ ၽၵ်းပိုၵ်ႉပိူၼ်ႈၵေႃႈ ၸဝ်ႈငွမ်ႇၵဵပ်းၵိၼ် မၢၵ်ႇႁႅင်ႈမၢၵ်ႇႁဵဝ်ႇ ၵႄႇပႅတ်ႈလၢႆလၢႆၵူၺ်း။ ၼႆႉမၼ်းပဵၼ်ၽၵ်းၵၢတ်ႇ ၽၵ်းၵၢတ်ႇၶဵဝ်ပီဝႃႈ။ ဢေႃႈ လူဝ်ႇ မၼ်းၶႅမ်ႉၼႃႇၼႆႉ။ ၼႆႉၵေႃႈ ၵႅင်ဝၢၼ်ၵႄႈ တူၺ်းၼႆႉ ႁူဝ်မၼ်းၼႃႇ ပဵၼ်လုင်းဝႆႉဢေႃႈ။ ၼၼ်ႉၼႃႇ ၽၵ်းပိုၵ်ႉၵေႃႈ မၢၵ်ႇၶွၼ်ႈလီၵႄႈ။ ဢၼ်ၼႆႉသမ်ႉပဵၼ်ၽၵ်းၶီႈမူ ဝႃႈၼႆၶႃႈ။ မွၵ်ႇမၼ်းလိူင်လိူင်ဝႆႉ မႅၼ်ႈၼႆၵေႃႈ မိူဝ်းၵပ်းၼမ်ႉၽိတ်ႉဝၢၼ်ၵႄႈ။ ၼႆႉၶႃႈယိူင်ႈ မၢၵ်ႇၽၵ်းၵီႈ ဢလူဝ်း ၶႅမ်ႉၼႃႇ။ ဢဝ်သႂ်ႇၼမ်ႉၽိတ်ႉၼွၵ်ႈ ပေႃးဝႃႈၼႆၸိုင် ႁွမ်ဝႃႈ ႁွမ်ႁွမ်ဢႃႈ။ လူလူ ၵႃႈၶႂ်ႈၵိၼ်ဢၼ်ၼႆႉတႄႉ။ ဢၼ်ၼႆႉမၼ်းပဵၼ်ၶဝ်ႈၶႄႇဝႃႈၼႆ။ ၶဝ်ႈၶႄႇတႄႉ မၼ်းပႆႇမွၵ်ႇ ပႆႇဢွၵ်ႇႁူင်း ႁႃတေၽုၵ်ႇလၢႆလိူၼ်ၵူၺ်းၵႂႃႇ။ ထႅင်ႈလၢႆလိူၼ်ယူႇ ဢမ်ႇၸႂ်ႈလၢႆလိူၼ် ထႅင်ႈလၢႆဝၼ်းဝႃႈၼႆၵေႃႈ ၶဝ်ႈၶႄႇၼႆႉၵေႃႈ မီးဢသၢၵ်ႈပွတ်းၼင်ႇၵဝ်ႇ။ တွၼ်ႈတႃႇတွၼ်ႈၽၵ်းလိူဝ်ၼႆႉ တႄႉၵႄႇပႅတ်ႈဢွင်ႇၼႆႉ ဢမ်ႇတၼ်းၵိၼ်ပိူၼ်ႈဢွင်ႇၼႆႉ။ လုၵ်ႈၸၢႆးမၢဝ်ႇပေႃႈ ဝႃႈႁိုဝ်။ พ่อถ่ายนั่นแหละ พ่อถ่ายนั่น လၢတ်ႈၵႂၢမ်းတႆးတေႃႇပေႃႈမၼ်းၼႆႉပေႃႈ။ พ่อถ่ายอันนั้นครับ ဢေႃႈ ထၢႆႇၼၼ်ႉၶႃႈၼႄႇ ထၢႆႇႁၢင်ႈဢီး ตัวนี้ไง ၼႆႉပိူၼ်ႈႁွင်ႉတူၼ်ႈႁၢင်ႈၵေႃႈ လၢတ်ႈၼႄပေႃႈၼေႃႈ။ မႃႁူႉ ၵႂၢမ်းတႆးပိူၼ်ႈႁွင်ႉဝႃႈႁိုဝ်ၵေႃႈ။ မႃႁူႉครับ မႃႁူႉ။ ၵႂႃႇလွႆးၵေႃႈ မႆႈၶဝ်ၵူဝ်ပိၼ်ႈတူၵ်းတႄႉၼႃႇ။ ဝႅၼ်ႉၵႂႃႇဝႅၼ်ႉမႃးၼႆႉၵေႃႈ ပလၢတ်ႈထႅင်ႈဢေႈ။ ၽၵ်းလိူဝ်ယွတ်ႈၼုမ်ႇၵေႃႈမီးယူႇၼႆႉ ၵူၺ်းၵႃႈ လူဝ်ႇလႆႈပိတ်းဢဝ်လီမၼ်းၵူၺ်း ၼႆႉၶႃႈ။ ပိတ်းဢဝ်လီၼႆႉ မၼ်းၼူတ်ႈၼူတ်ႈၼူတ်ႈသေ ၵႅင်ဢဝ်ၵေႃႈလႆႈၵိၼ်ယူႇၼႆႉ ၶိုၵ်ႉယူႇၼႆႉ ၶႅမ်ႉၵႄႈ။